ဢေႃႈၶႃႈ မိူဝ်ႈၼႆႉ တေမႃးလၢတ်ႈလွင်ႈ ၵုင်ႇပေႃႈၵုင်ႇမႄႈၶႃႈၼေႃႈ။ ၸိူဝ်းဢၼ်ႁၼ်ဝႃႈ ၵုင်ႇမႄႈယႂ်ႇလိူဝ်သေပေႃႈ၊ ၸိူဝ်းဢၼ်ဝႃႈ ၵုင်ႇပေႃႈၼႆႉ လဵၵ်ႉသေမႄႈ ဢၼ်ဝႃႈၼၼ်ႉ ၶႃႈတေမႃး တွင်ႈတၵ်ႉပၼ်တၢင်းႁၼ်ထိုင် လုၵ်ႈဢွၼ်ႇလၢၼ်ဢွၼ်ႇ ၸိူဝ်းပႆႇပွင်ႇၸႂ်ၶႃႈၼေႃႈ။ ၸိူဝ်းပွင်ႇၸႂ်ၵေႃႈ ႁူႉတေမီးတင်းၼမ်။ ပေႃႈၵေႃႈ လႆႈဢဝ်သၢႆၸႂ် လႅၵ်ႈဢဝ်မိူၼ်ၵၼ်ၶႃႈၼေႃႈ တႃႇတေပူၵ်းပွင်ၼႃႈႁိူၼ်းၼၼ်ႉ။ မႄႈၵေႃႈ လႆႈဝႃႈ ဢဝ်သၢႆၸႂ်လႅၵ်ႈဢဝ် တႃႇတေၵိူတ်ႇလုၵ်ႈလၢင်းဢွၵ်ႇမႃးၼိုင်ႈၵေႃႉၼၼ်ႉ။ ပေႃးဢမ်ႇသၢင်ႇတေႃႇၼႆ ၸၢင်ႈတၢႆ မိူဝ်ႈၵိူတ်ႇလုၵ်ႈ။ ၵူၼ်းႁဝ်းၶႃႈ ၵမ်ႈပႃႈၼမ် လႆႈဝႃႈၼႆၶႃႈၼေႃႈ။ ပေႃႈသမ်ႉ ဢဝ်ဢသၢၵ်ႈသၢႆၸႂ်လႅၵ်ႈဢဝ်ၸိူင်ႉႁိုဝ်လႃႇ တႃႇတေလဵင်ႉလုၵ်ႈလဵင်ႉမေးၼၼ်ႉ ႁဵတ်းႁိုဝ်ၼႆ မိူဝ်ႈဢၼ်ပေႃႈၵႂႃႇႁႃႁဵတ်းၵၢၼ်သေလႄႈ ဢမ်ႇထၢင်ႇဢမ်ႇထိူမ်သေလႄႈ လႆႈတၢႆယွၼ်ႉၼႂ်းၼႃႈၵၢၼ်ၼၼ်ႉ ၼၼ်ႉလႆႈဝႃႈ ဢဝ်ဢသၢၵ်ႈလႅၵ်ႈဢဝ် မိူဝ်ႈႁဵတ်းၵၢၼ်ႁႃငိုၼ်း တႃႇတေမႃးလဵင်ႉလုၵ်ႈလဵင်ႉမေးၶႃႈၼေႃႈ။ ပေႃးလၢတ်ႈပိူင်တႅၵ်ႈ ၵူႈပွၵ်ႈ လွႆသႅင်မိူင်းသူႈ တေၸႃႉပေႃႇၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈ ဢွၼ်ၵၼ်ၶိုၼ်ႈၵႂႃႇၶုတ်းသႅင် ၼင်ႇႁိုဝ်တေလႆႈငိုၼ်းလႆႈၶမ်းမႃး လဵင်ႉလုၵ်ႈလဵင်ႉမေးတဵမ်ထူၼ်ႈၼၼ်ႉ မၢင်ၵေႃႉမၢင်ၵူၼ်းၼႆႉ ၵႂႃႇၶုတ်းသႅင်သေလႄႈ လိၼ်လူမ်ႇသေလႄႈ ထူမ်တၢႆပႅတ်ႈ။ ဢၼ်ၼၼ်ႉ ဢဝ်သၢၵ်ႈသၢႆၸႂ်လႅၵ်ႈဢဝ်ၶႃႈၼေႃႈ တႃႇတေလဵင်ႉလုၵ်ႈလဵင်ႉမေး လဵင်ႉၵၢၼ်ၼႂ်းၼႃႈႁိူၼ်းၼႃႈယေးၼႆႉ ၵေႃႈဢမ်ႇၸႂ်ႈလွင်ႈငၢႆႈဢေႃႈၶႃႈၼေႃႈ။ ထႅင်ႈလွင်ႈၼိုင်ႈ မိူၼ်ၼင်ႇမႃးယူႇမိူင်းထႆး ပီႈၼွင်ႉတႆးႁဝ်းၶႃႈၵေႃႈ လႆႈသင်ၶိုဝ်းလႆႈၵဵဝ်ႇၶႃႈ ဢၼ်ႁဵတ်းၵၢၼ်ယူႇသေၼၼ်ႉ မၢင်ပွၵ်ႈမၢင်လႂ် ဢမ်ႇထၢင်ႇထိူမ်သေလႄႈ ၼႃႈလၢၼ်ႉၵူၼ်ႇၵႂႃႇသေလႄႈ လႆႈတၢႆၵႂႃႇ ၼႂ်းၼႃႈၵၢၼ်ၼၼ်ႉၵေႃႈ လႆႈဝႃႈ ဢဝ်ဢသၢၵ်ႈသၢႆၸႂ်လႅၵ်ႈဢဝ်ၵေႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ တႃႇတေလဵင်ႉ ၼႂ်းၼႃႈႁိူၼ်းၼႃႈယေးၼႆႉၵေႃႈ ပေႃႈၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ လႆႈဝႃႈ ၶၢမ်ႇယၢပ်ႇၶၢမ်ႇၽိုတ်ႇ ၶၢမ်ႇတၢႆတႃႇလုၵ်ႈတႃႇမေးမႃးတႃႇသေႇ ထိုင်တီႈဝႃႈ ၶဝ်ဢမ်ႇၸႂ်ႈၵူၼ်းမၢၵ်ႈမီးသေတႃႉၼႆၵေႃႈ ၶဝ်ၶတ်းၸႂ် ႁၵ်ႉလုၵ်ႈႁၵ်ႉလၢင်း ႁႃလဵင်ႉလုၵ်ႈလဵင်ႉမေးမႃးၼႆႉ လႆႈဝႃႈ ႁူဝ်ပၢၵ်ႇတဵမ်တႃႇသေႇၶႃႈၼေႃႈ။ ၵူၼ်းႁႃလဵင်ႉၼႃႈႁိူၼ်းၼႃႈယေး လဵင်ႉလုၵ်ႈလဵင်ႉမေးၼႆႉ ယွၼ်ႉပိူဝ်ႈၼႆ ပီႈၼွင်ႉၶႃႈ ယူႇဝၢၼ်ႈလႂ် ယူႇမိူင်းလႂ်ၵေႃႈၶႃႈ ဢၼ်ႁဝ်းၶႃႈ ၵႆႉလႆႈႁၼ်ဝႃႈ ၵုင်ႇမႄႈယႂ်ႇ ၵုင်ႇပေႃႈလဵၵ်ႉ ဢၼ်ဝႃႈၼၼ်ႉၼႆႉ ဝူၼ်ႉတူၺ်းလီလီၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႆႉလႆႈဝႃႈ ပေႃႈႁဝ်းမႄႈႁဝ်းၼႆႉ ပႅတ်ႈၵၼ်ၵႂႃႇသေလႄႈ ဢမ်ႇႁၵ်ႉလုၵ်ႈႁၵ်ႉလၢင်းလူင်ၼႆ ၸိူဝ်းၼႆႉၵေႃႈမီးၶႃႈၼေႃႈ။ ပေႃးၶဝ်ႁၵ်ႉလုၵ်ႈႁၵ်ႉလၢင်း ႁၵ်ႉလုၵ်ႈႁၵ်ႉမေးၼႆ ၶဝ်ဢမ်ႇပႅတ်ႈႁဝ်း ၶဝ်ဢမ်ႇၽၢတ်ႇႁဝ်းၼႆ ၼႂ်းသဵၼ်ႈတၢင်းႁၼ်ထိုင်ဢမ်ႇမိူၼ်ၵၼ်ၼၼ်ႉ မၼ်းယူႇၸွမ်းၵၼ်ယၢပ်ႇၶႃႈၼေႃႈ ၵူၼ်းႁဝ်းၶႃႈၼႆႉ။ သင်ဝႃႈပေႃႈယွမ်းယူႇၵူႈလွင်ႈ မႄႈသမ်ႉဢမ်ႇယွမ်းၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ယူႇၸွမ်းၵၼ်ၶၢဝ်းႁိုင်လႆႈ။ သင်ၸိူဝ်ႉဝႃႈ ၵေႃႉပဵၼ်မႄႈၼၼ်ႉ ယွမ်းယူႇတႃႇသေႇ ပေႃႈသမ်ႉဢမ်ႇယွမ်း လွင်ႈဢၼ်ႁဵတ်းၽိတ်းႁဵတ်းပိူင်ႈ လၢတ်ႈၽိတ်းလၢတ်ႈပိူင်ႈ ၸိူဝ်းၼၼ်ႉၵေႃႈ ၵေႃႉပဵၼ်မႄႈၼၼ်ႉၵေႃႈ ဢမ်ႇယူႇၸွမ်းပေႃႈလႆႈ။ ယွၼ်ႉပိူဝ်ႈၼႆလႄႈ သဵၼ်ႈတၢင်းႁၼ်ထိုင်ဢမ်ႇမိူၼ်ၵၼ်ၼႆႉ မၼ်းယူႇၸွမ်းၵၼ်ယၢပ်ႇတီႈသုတ်းလႄႈ ၸင်ႇလႆႈဝႃႈ ၽၢတ်ႇၵၼ်ၵႂႃႇ ၽၢတ်ႇၵၼ်ၵႂႃႇယူႇ ၵေႃႉတီႈၵေႃႉတၢင်း ၵႂႃႇမီးလုၵ်ႈမီးမေး ၵႂႃႇမီးၼႃႈယေး ၽႂ်မၼ်းသေတႃႉ မႄႈၵမ်ႈၽွင်ႈၵေႃႈ ၶိုၼ်းတူၺ်းထိုင်လုၵ်ႈလၢင်း ၵႃႈၼင်ႇပွင်ပဵၼ်လႆႈၼၼ်ႉၵေႃႈမီးယူႇ။ ပေႃႈၵမ်ႈၽွင်ႈၵေႃႈ ၶိုၼ်းတူၺ်းထိုင်လုၵ်ႈလၢင်း ၵႃႈၼင်ႇပွင်ပဵၼ်လႆႈၼၼ်ႉၵေႃႈမီးယူႇ။ မိူဝ်ႈဢၼ်ပေႃႈႁဝ်းၶႃႈတူၺ်းထိုင်ႁဝ်း ၵႆႉယိုၼ်ႈမႅင်ႇပၼ်ႁဝ်း ၵႆႉလၢတ်ႈၸႃတေႃႇႁဝ်း ၵႆႉၸွႆႈထႅမ်ႁဝ်း မိူဝ်ႈႁဝ်းမီးလွင်ႈယၢပ်ႇၽိုတ်ႇၸိူဝ်းၼၼ်ႉ ဢၼ်ၼၼ်ႉႁဝ်းၵေႃႈလႆႈဝႃႈ ဢဝ်ၵုင်ႇပေႃႈမႄႈ ဢမ်ႇသုတ်းဢမ်ႇသဵင်ႈၶႃႈ။ ႁႂ်ႈမၼ်းပေႃးမိူၼ်ဢၼ်ယူႇၸမ်ၵၼ်တႃႇသေႇၵေႃႈ တေမိူၼ်ၵႂႃႇဢမ်ႇလႆႈ ယွၼ်ႉပိူဝ်ႈဝႃႈ ယူႇၵေႃႉတီႈၵေႃႉတၢင်းသေလႄႈ ၶိုၼ်းတူၺ်းထိုင်ၵၼ်ၼၼ်ႉၶႃႈၼႃႇၼေႃႈ။ ၵႃႈၼင်ႇဢၼ်ပွင်ပဵၼ်လႆႈၼၼ်ႉ သမ်ႉဝႃႈ ပေႃႈဢမ်ႇလႆႈၸွႆႈလုၵ်ႈလၢင်းတဵမ်ထူၼ်ႈသေတႃႉၼႆၵေႃႈ ၼႂ်းမၢၵ်ႇႁူဝ်ၸႂ်ပေႃႈႁၵ်ႉလုၵ်ႈၼၼ်ႉတႄႉ မၼ်းတဵမ်ထူၼ်ႈယူႇယဝ်ႉၶႃႈၼေႃႈ။ လွင်ႈဢၼ်တီႈ ၵူၼ်းႁဝ်းၶႃႈ ဝႃႈမႄႈၼႆႉ ၵႂႃႇယူႇၸွမ်းၽူဝ်မႂ်ႇသေလႄႈ ဢမ်ႇႁၵ်ႉလုၵ်ႈႁၵ်ႉလၢင်း ပွႆႇႁဝ်းယူႇၸွမ်းၽၢႆႇပေႃႈသေလႄႈ ဢမ်ႇႁၵ်ႉႁဝ်းဢိူဝ်ႈၼႆ ဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ ၼႂ်းမၢၵ်ႇႁူဝ်ၸႂ်မႄႈၵေႃႈ တိုၼ်းတေႁၵ်ႉလုၵ်ႈလၢင်း ႁူဝ်ပၢၵ်ႇတဵမ်ယူႇ။ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉပိူဝ်ႈ ၼႂ်းသဵၼ်ႈတၢင်း ပေႃႈမႄႈဢမ်ႇပွင်ႇၸႂ်ၼိူဝ်ၵၼ်သေလႄႈ လႆႈၸႅၵ်ႇၽေသဵၼ်ႈတၢင်းၵၼ်ၵႂႃႇ။ ၼႂ်း ၵၢၼ်ႁၵ်ႉလုၵ်ႈႁၵ်ႉလၢင်းၼၼ်ႉၵေႃႈ ၶဝ်သမ်ႉဢမ်ႇၸၢင်ႈႁႄႉၸႅၵ်ႇၽႄပၼ်ၵၼ်ၼင်ႇၵဝ်ႇၶႃႈၼေႃႈ။ ၽႂ်ပွင်ပဵၼ်လႆႈၸိူင်ႉႁိုဝ်ၵေႃႈ ယိုၼ်ႈမႅင်ႇ၊ ၽႂ်ပွင်ပဵၼ်လႆႈၸိူင်ႉႁိုဝ်ၵေႃႈ ယိုၼ်ႈပၼ်ၼၼ်ႉ ပဵၼ်သဵၼ်ႈတၢင်း တႃႇပေႃႈလႄႈမႄႈ ၶိုၼ်းႁၵ်ႉလုၵ်ႈလၢင်းၶႃႈၼေႃႈ။ ၵူၺ်းၵႃႈ မၢင်ၵေႃႉမၢင်ၵူၼ်းသမ်ႉ ပေႃးယိုၼ်ႈမႅင်ႇပၼ်လုၵ်ႈလၢင်းၼႆ ယႃႇပေဢဝ် ႁဝ်းဢမ်ႇမီးဢမ်ႇၸႂ်ႈ ႁဝ်းဢမ်ႇလႆႈၵိၼ်ဢမ်ႇၸႂ်ႈၼႆၵေႃႈမီးၶႃႈၼေႃႈ။ ပေႃးယိုၼ်ႈမႅင်ႇ မိူၼ်ၼင်ႇဝႃႈ မႄႈၶိုၼ်းယိုၼ်ႈပၼ်လုၵ်ႈလၢင်းၵေႃႈလႆႈသင် ၵေႃႉပဵၼ်ပေႃႈဝႃႈ ယႃႇပေဢဝ် ယႃႇပေႁပ်ႉ ႁဝ်းမီးဢၼ်ၵိၼ်ဢၼ်ၸၢႆႇယူႇ ႁဝ်းဢမ်ႇလႆႈႁပ်ႉငိုၼ်းတွင်းမၼ်း ႁဝ်းဢမ်ႇလႆႈႁပ်ႉ တီႈဢၼ်မၼ်းၸွႆႈထႅမ်ၵေႃႈ ႁဝ်းလႆႈၵိၼ်ယူႇ ယႃႇပေႁပ်ႉၼႃႈလုၵ်ႈၼႆ ၸိူဝ်းၼႆႉသွၼ်လုၵ်ႈလၢင်းၵေႃႈတေမီးၶႃႈၼေႃႈ။ ၽူႈယိင်းၵေႃႈ တေႃႈၼၼ်ၶႃႈၼေႃႈ ယႃႇပေႁပ်ႉ လွင်ႈတၢင်းၸွႆႈထႅမ်ဢၼ်ၼႆႉၼႃႇ ႁဝ်းႁၢမ်း ဢမ်ႇလႆႈၵိၼ်လႆႈၼုင်ႈဢမ်ႇၸႂ်ႈ ၸိူဝ်းၼႆႉၵေႃႈတေမီးၶႃႈၼေႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ မႃႇၼၶႃႈ မႃႇၼဢမ်ႇယွမ်းၶျေႃႉ။ ၵၢင်ၸႂ်ၶဝ်ႁၵ်ႉလုၵ်ႈလၢင်းသေလႄႈ ယိုၼ်ႈမႅင်ႇၼၼ်ႉ ဢမ်ႇဝႃႈလဵၵ်ႉၵေႇဢေႇမၢင် ဢမ်ႇဝႃႈၼမ်ဝႃႈဢေႇၼၼ်ႉ ႁဝ်းၶႃႈဢမ်ႇလူဝ်ႇမီးၼမ်ႉၸႂ်ဝႃႈ ယႃႇပေႁပ်ႉ ယႃႇပေဢဝ် ဢၼ်ၶဝ်ယိုၼ်ႈၶဝ်မႅင်ႇ ယႃႇပေဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉပဵၼ်ၶေႃႈႁၢမ်ႈၶႃႈ။ မၢင်ၵေႃႉမီးၶႃႈၼေႃႈ ၶေႃႈၵႂၢမ်းၸိူဝ်းၼႆႉ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ပေႃးလႆႈယိၼ်းၵႂၢမ်းၸိူဝ်းၼၼ်ႉယဝ်ႉလႄႈ မႄႈၶဝ်ႁႄႉႁၢမ်ႈ ဢမ်ႇၶႂ်ႈႁႂ်ႈလုၵ်ႈလၢင်းမႃးႁပ်ႉၶူဝ်းၶွင်ဢၼ်ယိုၼ်ႈမႅင်ႇၼၼ်ႉၼႆၵေႃႈ ၵေႃႉဢၼ်ၶႂ်ႈယိုၼ်ႈၶႂ်ႈမႅင်ႇၶႂ်ႈပၼ်ၼၼ်ႉၵေႃႈ ဢဝ်ၼမ်ႉၸႂ်ၶႂ်ႈယိုၼ်ႈၶႂ်ႈမႅင်ႇၼၼ်ႉ လူတ်းယွမ်းလူင်းၵႂႃႇ ဢေႇလူင်းၵႂႃႇသေလႄႈ ဢဝ်ဢမ်ႇပၼ်ၵႂႃႇၶႃႈၼေႃႈ ဢမ်ႇမႅင်ႇၵႂႃႇ ဢမ်ႇမႅင်ႇယဝ်ႉ။ ပေႃးဢမ်ႇမႅင်ႇယဝ်ႉၼႆၵေႃႈ လုၵ်ႈလၢင်းသမ်ႉတေပွင်ႇၸႂ်ၸိူင်ႉႁိုဝ်မႃးလႃႇ။ ပေႃးႁဝ်းယၢမ်ႈၸွႆႈထႅမ်မႃးသေ ပေႃးႁဝ်းဢမ်ႇလႆႈယႂ်ႇမႃးၼႂ်းတိၼ်ၼႂ်းမိုဝ်းၶဝ် ႁဝ်းဢမ်ႇလႆႈၵိၼ်လႆႈငၢၼ်းမႃး ယွၼ်ႉၼႂ်းတိၼ်ၼႂ်းမိုဝ်းၶဝ်လႄႈ ႁဝ်းယႂ်ႇပဵၼ်ၵူၼ်းမႃး ပေႃႈၼႆႉတႄႉ ဢဝ်ၵုင်ႇမုၼ်ၵူၺ်းဢႃႈ ဢမ်ႇသူႈလၢတ်ႈတေႃႇ ဢမ်ႇသူႈတူၺ်းထိုင် ၸိူဝ်းၼႆႉၵေႃႈ တေမီးၼႆၶႃႈၼေႃႈ။ ပေႃးမီးမႃးၸိူဝ်းၼႆႉၵေႃႈ သဵၼ်ႈတၢင်းဢၼ်ဝႃႈ လုၵ်ႈလၢင်းလႄႈ ပေႃႈမႄႈႁၵ်ႉၵၼ်ၼၼ်ႉၵေႃႈ ႁၢင်ႇၵၼ်ၵႂႃႇၵေႃႈ တင်းတၢင်းဢေႃႈၶႃႈ။ ပေႃးႁၢင်ႇၵၼ်ၵႂႃႇၵေႃႈ တင်းတၢင်းၵေႃႈ မိူၼ်ၼင်ႇဝႃႈ ပေႃႈမၼ်းၵေႃႈ မိူၼ်ၼင်ႇမီးလုၵ်ႈမီးလၢင်းၵေႃႈ မိူၼ်ၼင်ႇ မီးလုၵ်ႈၼူၵ်ႉ လုၵ်ႈၼူၼၼ်ႉၵူၺ်းၶႃႈၼႃႇၼေႃႈ။ လုၵ်ႈၼူၵ်ႉလုၵ်ႈၼူဢီႈလႃႇၼႆ ၸိုဝ်ႈမၼ်းတႄႉ ႁဝ်းဝႃႈမီးလုၵ်ႈယူႇၼႆၵေႃႈ လုၵ်ႈႁဝ်းၼၼ်ႉ ဢမ်ႇတူၺ်းထိုင်ႁဝ်းယဝ်ႉ ဢမ်ႇဝူၼ်ႉထိုင်ႁဝ်းယဝ်ႉ။ ၵူၺ်းၵႃႈ ႁဝ်းဝူၼ်ႉထိုင်ၶဝ်ထၢၼ်ႇလႂ်ယဝ်ႉ ၶဝ်ၵေႃႈဢမ်ႇမႃးဝူၼ်ႉထိုင်ႁဝ်း ၶဝ်ၵေႃႈဢမ်ႇမႃးၸွႆႈႁဝ်း ၸိူဝ်းၼႆႉၶႃႈၼႃႇၼေႃႈ။ ပေႃးပဵၼ်ၸိူဝ်းၼႆႉမႃးၼႆ ႁဝ်းႁႃးမီးလုၵ်ႈလၢင်းၵေႃႈ မီးလၢႆလၢႆၵူၺ်းယဝ်ႉၶႃႈ၊ မီးၸိုဝ်ႈမီးသဵင်မၼ်းၵူၺ်း ဢမ်ႇၸႂ်ႈႁႃႉ။ သင်ဝႃႈႁဝ်းၶႃႈမီးလုၵ်ႈလၢင်းဢၼ်မေႃပွင်ႇၸႂ်တႄႉ လုၵ်ႈလၢင်းၼႆႉဢမ်ႇမီးၼမ်သေတႃႉၵေႃႈ လုၵ်ႈလၢင်းႁဝ်းမီးတီႈလႂ်။ ပေႃႈမႄႈဢၼ်ဝႃႈၼၼ်ႉ ၶဝ်ၶတ်းၸႂ်လုမ်းလႃးတူၺ်းထိုင်ႁဝ်းတႃႇသေႇ၊ ၶတ်းၸႂ်လွင်ႈပၼ်လွင်ႈဢုၼ်ႇၸႂ်ႁဝ်းတႃႇသေႇၼၼ်ႉ ပိူၼ်ႈဝႃႈ မီးလၢႆၵေႃႉၵေႃႈ ပဵၼ်တီႈဢၼ်ၸႂ်ယႂ်ႇ ပဵၼ်တီႈဢၼ်လုၵ်ႈလီလၢင်းမၢၼ်ဝႃႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ လုၵ်ႈလၢင်းတႄႉမီးၼမ်ၶႃႈ၊ ၵူၺ်းၵႃႈ ႁႂ်ႈလုၵ်ႈလၢင်းမႃးပၼ်ႁႅင်းၸႂ်ပေႃႈမႄႈ မေႃႁၵ်ႉမေႃပႅင်းပေႃႈမႄႈၼၼ်ႉၵေႃႈ ဢမ်ႇမီးၶႃႈၼေႃႈ။ တူၺ်းၶႃႈလႃႈ ၼႂ်းၶလိပ်ႉၸဝ်ႈသင်ႇၶႃႇ မိုဝ်းမဵတ်ႉတႃႇပိုၼ်ၽႄႈ ၸိူဝ်းၼၼ်ႉၶႃႈၼေႃႈ။ လုၵ်ႈလၢင်းၵႂႃႇမိူင်းထႆး ပီယၢဝ်းၶၢဝ်းႁိုင် ဢမ်ႇတၵ်ႉမႃး ဢမ်ႇတွပ်ႇမႃး ဢမ်ႇသူင်ႇငိုၼ်းမႃး ၸိူဝ်းၼႆႉၵေႃႈ မီးတင်းၼမ်။ ဢေႃႈ ယွၼ်ႉပိူဝ်ႈၼႆလႄႈ ဢၼ်တီႈ မၢင်ၵေႃႉမၢင်ၵူၼ်းၼႆႉ တုၵ်ႉၶၼႃႇယဝ်ႉ ၶၢၼ်ၸႂ်ၼႃႇယဝ်ႉၼႆၵေႃႈ ဢမ်ႇမီးၽႂ်မႃးလုမ်းလႃးတူၺ်းထိုင်ၶႃႈၼေႃႈ။ သမ်ႉပေႃးလႄႇႁွင်ႉလႄႇႁႆႈဝႃႈ ဢမ်ႇလႆႈၵိၼ် ဢမ်ႇလႆႈငၢၼ်း ဢၼ်ၼႆႉဢၼ်ၼၼ်ႉၼႆ။ ပေႃးၶႃႈလႆႈႁၼ် ၵူႈဢၼ်ၵူႈဢီႈ ၼႂ်းမိူင်းၵူၼ်းၼႆႉ ပဵၼ်တွၼ်ႈသွၼ်တွၼ်ႈတႃႇၵူၼ်းၵူႈၵေႃႉၶႃႈၼေႃႈ။ ႁဝ်းၶႃႈတေယူႇပဵၼ်ၵူၼ်းၸိူင်ႉႁိုဝ်၊ ႁဝ်းတေယူႇပဵၼ်ၵူၼ်းမိူၼ်ၼင်ႇႁၵ်ႉပေႃႈႁၵ်ႉမႄႈၸိူင်ႉႁိုဝ်၊ ႁဝ်းတေယူႇပဵၼ်ၵူၼ်း လိုမ်းပေႃႈလိုမ်းမႄႈၸိူင်ႉႁိုဝ်ၼႆၵေႃႈ မၼ်းယူႇတီႈၼႂ်းမၢၵ်ႇႁူဝ်ၸႂ်ၽႂ်မၼ်းၶႃႈၼေႃႈ။ ၵႃႈပၢၼ်သူဝ်ႇသျႄႇမီႇတီႇယႃႇ တိၵ်ႉတွၵ်ႉ ၾဵတ်ႉပုၵ်ႉ ၸိူဝ်းၼႆႉ မၼ်းၼႄႁၢင်ႈၽၢင်ပၼ် ႁႂ်ႈႁဝ်းၶႃႈလႅတ်းသႅဝ်း မီးတၢင်းဝူၼ်ႉၵႂၢင်ႈႁၼ်ၵႆ ႁႂ်ႈႁဝ်းၶႃႈမီးတၢင်းဝူၼ်ႉဢၼ်ယုမ်ႇ ထုၵ်ႇတီႈမႅၼ်ႈတၢင်း ဢၼ်ႁဝ်းၶႃႈလႆႈႁၼ် ၵူႈဢၼ်ၵူႈဢီႈၼၼ်ႉ ပဵၼ်တွၼ်ႈသွၼ်တွၼ်ႈတႃႇၵူၼ်းၵူႈၵေႃႉ ပဵၼ်တွၼ်ႈသွၼ်တႃႇၵူႈလၢႆးၵူႈပၢႆးၶႃႈၼေႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆး တွၼ်ႈသွၼ်ၼႆႉမီးတင်းၼမ် သင်ႁဝ်းၶႃႈမေႃတူၺ်း။ တၢင်းႁူႉၼႆႉ ယူႇတီႈႁဝ်းၶႃႈႁဵတ်းသၢင်ႈ။ မၢင်ၵေႃႉႁူႉၶႂ်ႈလႆႈၶႂ်ႈပဵၼ်၊ မၢင်ၵေႃႉႁူႉၶႂ်ႈသႄႉၶႂ်ႈၼႄး၊ မၢင်ၵေႃႉႁူႉၶႂ်ႈယိုၼ်ႈၶႂ်ႈမႅင်ႇ၊ မၢင်လွင်ႈမၢင်လၢႆး ဢမ်ႇထုၵ်ႇတီႈမႅၼ်ႈတၢင်းၶႃႈ။ မိူဝ်ႈဢၼ်ဢမ်ႇထုၵ်ႇတီႈမႅၼ်ႈတၢင်းၼၼ်ႉ မူၼ်ႉမႄးၵႄႈၶိုၼ်း ပႆႇတူၵ်းလိုၼ်းသေၵေႃႉၶႃႈ။ ၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။